မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ ယင်းၵၢၼ်ယၢၼ်မိူင်း ၼႂ်းမိူင်းထႆးၶႃႈ။ မိူဝ်ႈၼႆႉၶႃႈ လႆႈတင်းဢူၺ်းၵေႃႉ ပႃးၵၼ် တေမႃးလၢႆးငၢၼ်းတူဝ် တီႈပိၵ်ႉသီႇ လၢပ်ႈၽၢဝ်ႇၼႆႉၶႃႈဝႃႈၼႃႇ။ ဢူၺ်းၵေႃႉၶဝ် တေဢမ်ႇသဵင်ႈငိုၼ်းသေပျႃးၶႃႈ မႃးလၢႆးငၢၼ်းတူဝ်ႁင်းၵူၺ်းၶႃႈၼႃႇ။ မိူဝ်ႈပၢၼ်တၢင်းၼႆႉၶႃႈ ယၢမ်ႈၸၢင်ႈပိူၼ်ႈလၢႆလၢႆၶႃႈ။ ပၢၼ်ၼႆႉတႄႉၶႃႈ တေမႃးၸၢမ်းလၢႆးငၢၼ်းတူဝ်တူၺ်းႁင်းၵူၺ်းၶႃႈ တင်းဢူၺ်းၵေႃႉသေ ၵမ်းၼႆႉ ႁဝ်းသွင်ၵေႃႉၵေႃႈ တေၶိုၼ်းၶီႇလိပ်ႉ ၶိုၼ်ႈမိူဝ်းၸၼ်ႉသီႇၶႃႈ။ ဢဝ်ၼႆႉ ဢၼ်ႁၼ်ယူႇယၢမ်းလဵဝ်ၼႆႉၶႃႈ။ မိူဝ်ႈလဵဝ် ႁဝ်းသွင်ၵေႃႉၵေႃႈ မႃးထိုင်ဝႆႉၸၼ်ႉသီႇ မႃးႁွတ်ႈဝႆႉၸၼ်ႉသီႇယဝ်ႉၶႃႈ။ မႃးထိုင်ၸၼ်ႉသီႇၼႆႉ ပႆႇၸႂ်ႈတီႈပိူၼ်ႈလၢႆးငၢၼ်းတူဝ်ၶႃႈၼႃႇ။ ဢူၺ်းၵေႃႉၶဝ် တေလႆႈၶိုၼ်းၶိုၼ်ႈယၢင်ႈၸၼ်ႉၶႃႈ။ ဢေႃႈ တေလႆႈပႆၶိုၼ်ႈဢဝ်ၶႃႈ။ ၶူႈလႆလိူၼ်ႈၼႆႉတႄႉ ၸႂ်ႉဢမ်ႇလႆႈၶႃႈ။ ၶဝ်ပိၵ်ႉဢဝ်ၶႃႈ။ ဢမ်ႇပေႃးမီးၵူၼ်းၶႃႈ တၢင်းၼိူဝ်ၼႆႉၶႃႈၼႃႇ။ မႃးႁိုင်ၼႃႇ ၵဝ်ၼႃႇ။ ၼႆႉပိူၼ်ႈႁွင်ႉဝႃႈ ၸၼ်ႉႁႃႈယဝ်ႉၼႄႇ။ ဢေႃႈ ၶူႈလႆလိူၼ်ႈၵေႃႈ ၶဝ်ပိုတ်ႇဢႃႈ။ ၶိုၼ်ႈလဵဝ်ၵႂႃႇတၢင်းၼႆႉ။ ထိုင်ၸၼ်ႉႁႃႈယဝ်ႉၶႃႈ။ ၵမ်းၼႆႉတႄႉ ႁၼ်ၵူၼ်းပႆၵႂႃႇပႆမႃးၶႃႈယဝ်ႉ။ ၵူၼ်းမႃးလၢႆးငၢၼ်းတူဝ်ၼင်ႇၵဝ်ႇၶႃႈယဝ်ႉၶႃႈ။ ထၢင်ႇတႄႉၼႃႇ ၵူၼ်းၼမ်ဝႆႉၶႃႈ။ ဢဝ်ပဵၼ်မၢၼ်ႈ ၵူၼ်းလၢဝ်း ၵမ်ႇပူးၶျႃး ၶမဵၼ် ႁူဝ်ပဵၼ်တႆး ၸိူဝ်းၼႆႉၶႃႈၼႃႇ။ ၵူၼ်းၼမ်ၼႃႇၶႃႈ။ ပႆဢွၵ်ႇမႃးသိုဝ်ႈသိုဝ်ႈၶႃႈ။ ပႆဢွၵ်ႇမႃးတၢင်းတီႈပိူၼ်ႈၸွတ်ႇလူတ်ႉတၢင်းၼွၵ်ႈၼႆႉၶႃႈ။ ဢူၺ်းၵေႃႉၶဝ် ပေႃးထိုင်တၢင်းၼွၵ်ႈၼႆႉၵေႃႈ လဵဝ်သၢႆႉၶႃႈ။ ပေႃးလဵဝ်သၢႆႉ တေႁၼ်သႅင်ႇမၢၼ်ႈၶဝ် ၶၢႆပူႇ ၶၢႆတၢင်းၶၢႆ ၸိူဝ်းၼႆႉၶႃႈၼႄႇ။ ပေႃးထိုင်တီႈၼၼ်ႈၼႃႇၵေႃႈ ပႆပူၼ်ႉသႅင်ႇၶဝ်ဢိတ်းၵေႃႈ တေၺႃးတီႈပိူၼ်ႈလၢႆးငၢၼ်းတူဝ်ယဝ်ႉၶႃႈ ဢူၺ်းၵေႃႉၶဝ်။ တႄႇတၢင်းၼႂ်း ပိူၼ်ႈပၼ်ထၢႆႇၶႅပ်းႁၢင်ႈၶႃႈၼႃႇၶႃႈ တေထၢႆႇမွၵ်ႈၶၼ်ႈၼႆႉၵူၺ်းၶႃႈ။ မိူဝ်ႈလဵဝ် ႁဝ်းသွင်ၵေႃႉၵေႃႈ မီးဝႆႉတၢင်းၼႂ်းယဝ်ႉၶႃႈ။ ၵႂႃႇဢဝ်ဝတ်ႉၶိဝ်းၵေႃႈ မႃးၼင်ႈပႂ်ႉဝႆႉၶႃႈ တေလႆႈပႂ်ႉၶိဝ်းၶႃႈၼႃႇ။ တႄႇဝႃႈ မိူဝ်ႈၼႆႉတႄႉ ၵူၼ်းဢမ်ႇပေႃးၼမ်ၶႃႈ ပႂ်ႉၵမ်းၵူၺ်းၵေႃႈလႆႈယဝ်ႉၶႃႈ ဢူၺ်းၵေႃႉၶဝ်။ ဢၼ်ၼႆႉ လႆႈၶဵၼ်ယၢင်ႇလၢႆလၢႆၵေႃႈ မူႇၶႃႈ။ ဢမ်ႇပေႃးယၢၼ်သဵင်လီၼႆႉ။ ၵႂႃႇလၢႆးငၢၼ်းတူဝ်ယဝ်ႉၶႃႈၼႆႉ ၵႂႃႇမႃးဝႆႉၼႆႉၶႃႈ။ ဢမ်ႇသဵင်ႈႁေပျႃးၶႃႈ။ တႄႇတေလႆႈၶဵၼ် ပေႃးဢမ်ႇမေႃၶဵၼ် ဢဝ်တၢင်းႁူဝ်ၼႆႉ တၢင်းတိၼ်ဝႃႈ တႄႇဢၼ်ၼႆႉလႄႈၵေႃႈ တၢင်းၼႆႉၼေႃႈ တေလႆႈၶဵၼ်တီႈယူႇ ယၢင်ႇသိင်ႇၵၼ်ၼႆႉၶႃႈၼႆႉ။ ပေႃးဢမ်ႇမေႃၶဵၼ်တႄႉ တေလႆႈၸၢင်ႈမၼ်းၶဵၼ် မၼ်းသဵင်ႈ 20 ဝၢတ်ႇၶႃႈဝႃႈ။ ယဝ်ႉၶႃႈ။ ၶဵၼ်လႄႈၵေႃႈ မႃးလႄႈ သဵင်ၵီႈယၢင်ႇ